မႂ်ႇသုင်ၵူႈၵေႃႉၶႃႈ။ မီးယူႇၵူၼ်းၵေႃႉၼိုင်ႈ ထၢမ်မႃးဝႆႉ ၶေႃႈၵႂၢမ်းဢၼ်ၼႆႉယူႇ။ ၼႂ်းၶေႃႈၵႂၢမ်းၼႆႉ ၸဝ်ႈတေမႃးလူၼႄၵႂႃႇဝႃႈ လၢတ်ႈဝႆႉၸိူင်ႉႁိုဝ်ၼႆ။ ဢၼ်ၼၼ်ႉၵေႃႈ လၢတ်ႈဝႆႉဝႃႈ မႂ်ႇသုင်ၶႃႈ မိူၼ်ၼင်ႇဝႃႈ ၵူၼ်းၸၢႆးဢဝ်မေးယူႇၸွမ်းၵၼ် 3 ပီ ၵူၺ်းၵႃႈ ၽၢၼ်ၸွမ်းၵၼ်ၼႃႇ ဢမ်ႇမီးသင်ၼႆ။ ၽိူဝ်ႇဝႃႈ ပႅတ်ႈၵေႃႉၼၼ်ႉယဝ်ႉသေ ဢဝ်ၵေႃႉမႂ်ႇယဝ်ႉၼႆဝႃႈ ၵူၼ်းၵေႃႉၵဝ်ႇၼၼ်ႉ လႆႈပဵၼ်သထေးၵႂႃႇ ယဝ်ႉၵေႃႈ လႆႈမၢၵ်ႈမီးၵႂႃႇ ၼၼ်ႉပဵၼ်ယွၼ်ႉသင်ၼႆသေ ထၢမ်မႃးဝႆႉ ၼႂ်းၶေႃႈၵႂၢမ်းဢၼ်ၼႆႉယူႇ။ ၵဵဝ်ႇလွင်ႈၶေႃႈၵႂၢမ်းဢၼ်ၼႆႉ ၸဝ်ႈတေမႃးသပ်းလႅင်းၼႄၵႂႃႇ။ ၵႃႈၼႆႉ ပေႃးဝႃႈတွပ်ႇပွတ်းပွတ်းပေႃးၼႆၸိုင် ယွၼ်ႉဝႃႈၶဝ်လႅၵ်ႈလၢႆႈၵႂႃႇသေ ၶဝ်မၢၵ်ႈမီးၵႂႃႇ။ မိူဝ်ႈၶဝ်ယူႇၸွမ်းႁဝ်းၼၼ်ႉၵေႃႈ ဝႃႈၶဝ်ဢမ်ႇလႅၵ်ႈလၢႆႈသေ ၶဝ်ဢမ်ႇမၢၵ်ႈမီးၼႆ။ ပေႃးလၢတ်ႈပွၵ်ႈၵႃႈၼႆႉ မၼ်းတေဢမ်ႇပေႃးပွင်ႇၸႂ်လီ။ ၸဝ်ႈတေမႃးလၢတ်ႈၼႄဢၼ်ယၢဝ်းဢိတ်းၼိုင်ႈ။ ဢၼ်တီႈဝႃႈ မိူဝ်ႈႁဝ်းယူႇၸွမ်းၶဝ် သမ်ႉဢမ်ႇမၢၵ်ႈမီး၊ ၽိူဝ်ႇၶဝ်ပႅတ်ႈႁဝ်းမႃးယဝ်ႉ ၶဝ်သမ်ႉမၢၵ်ႈမီး ဢၼ်ဝႃႈၼၼ်ႉ တီႈၼႆႈပဵၼ်ယွၼ်ႉႁဝ်းဢႃႈ ပဵၼ်ယွၼ်ႉၶဝ်ဢႃႈ ပေႃးၼႆၸိုင် ပဵၼ်ယွၼ်ႉၶဝ်ယူႇ။ ဢၼ်တီႈႁဝ်းယူႇၸွမ်းၶဝ်လႄႈ ႁဝ်းဢမ်ႇမၢၵ်ႈမီးၼၼ်ႉ ဢမ်ႇၸႂ်ႈတၢင်းၽိတ်းႁဝ်း၊ မၼ်းပဵၼ်တၢင်းၽိတ်းတီႈၶဝ်ဢမ်ႇၶတ်းၸႂ်၊ မၼ်းပဵၼ်တၢင်းၽိတ်းတီႈၶဝ်ဢမ်ႇမေႃလႅၵ်ႈလၢႆႈ။ ၵူၺ်းၵႃႈ မီးယူႇဢၼ်ၼိုင်ႈ ဢၼ်တီႈၶဝ်ဢမ်ႇလႅၵ်ႈလၢႆႈၼၼ်ႉ ပဵၼ်သင်လႃႇ ပေႃးၼႆ ပဵၼ်ယွၼ်ႉဝႃႈ ၶဝ်ဢႃးၵူဝ်းႁဝ်း။ ၶႃႈတေမႃးလၢတ်ႈၼႄ ပိူင်တႅၵ်ႈႁႂ်ႈပွင်ႇၸႂ်လီ။ မၼ်းမိူၼ်ၼင်ႇၵူၼ်းၵေႃႉၼိုင်ႈ ဢၼ်ပႆႇတႄႇၼႃႈႁိူၼ်းသေ တိုၵ်ႉပဵၼ်လုၵ်ႈဢွၼ်ႇယူႇၸွမ်းပေႃႈမႄႈၼၼ်ႉ။ မိူဝ်ႈဝႃႈၶဝ်တိုၵ်ႉယူႇၸွမ်းပေႃႈမႄႈၶဝ်ယူႇၼၼ်ႉ ၶဝ်ဢႃးၵူဝ်းပေႃႈမႄႈၶဝ်။ ၶဝ်တေဢမ်ႇပေႃးႁဵတ်းၵၢၼ်သင်တႄႉတႄႉ၊ ၶဝ်တေဢမ်ႇပေႃးၶတ်းၸႂ်တႄႉတႄႉ။ ၵွပ်ႈၶဝ်ဝူၼ်ႉဝႃႈၼႃႇ ၶဝ်ဝူၼ်ႉဝႃႈ တိုၵ်ႉမီးပေႃႈမႄႈႁဵတ်းလဵင်ႉၶဝ်ယူႇ၊ ၵွပ်ႈဝႃႈ တိုၵ်ႉမီးပေႃႈမႄႈ တိုၵ်ႉႁႃလဵင်ႉၶဝ်ယူႇ။ ဝၢႆးဝႃႈ ပေႃႈမႄႈၼၼ်ႉဢမ်ႇမီးယဝ်ႉ၊ ဝၢႆးဝႃႈ ပေႃႈမႄႈၼၼ်ႉ ၽၢတ်ႇယၢၼ်ၶဝ်ၵႂႃႇယဝ်ႉ၊ ၶဝ်တေၵႃႈလႆႈၶတ်းၸႂ်ယဝ်ႉ။ ၵမ်းၼၼ်ႉ ၵွပ်ႈသင်လႃႇ၊ ၵွပ်ႈဢမ်ႇမီးၵူၼ်းႁႃလဵင်ႉၶဝ်။ မီးၸိူင်ႉၵေႃႈ ၶဝ်တေလႆႈတေႃႇသူႈ၊ မီးၸိူင်ႉၵေႃႈ ၶဝ်တေလႆႈၶတ်းၸႂ်။ ၼႂ်းတၢင်းႁၵ်ႉၵေႃႈ မိူဝ်ႈဝႃႈႁဝ်းယူႇၸွမ်းၶဝ်သေၽၢၼ် ဝၢႆးဝႃႈပႅတ်ႈၵၼ်ယဝ်ႉ ၶဝ်မၢၵ်ႈမီးၵႂႃႇ ဢၼ်ဝႃႈၼၼ်ႉ ပဵၼ်ယွၼ်ႉလွင်ႈၸိူင်ႉၼႆၵေႃႈ ၸၢင်ႈပဵၼ်လႆႈ။ မိူဝ်ႈဝႃႈၶဝ်ယူႇၸွမ်းၶဝ်ယူႇၼႆႉ ၶဝ်ဢႃးၵူဝ်းႁဝ်း၊ ႁဝ်းတိုၵ်ႉႁဵတ်းလဵင်ႉၶဝ်ယူႇ ၶဝ်ပႆႇမႆႈၸႂ်သင်။ ၵွပ်ႈတိုၵ်ႉမီးၵူၼ်းႁဵတ်းလဵင်ႉၶဝ်ယူႇလႄႈ ၶဝ်တေဢမ်ႇပေႃးၶတ်းၸႂ်သင်။ ဝၢႆးဝႃႈပႅတ်ႈၵၼ်ၵႂႃႇယဝ်ႉ ၶဝ်လႆႈၵႂႃႇယူႇပဵၼ်တူဝ်ၵေႃႉလဵဝ်ယဝ်ႉ ပေႃးၼႆၸိုင် ၶဝ်တေလႆႈၶတ်းၸႂ်ယဝ်ႉ၊ ၶဝ်တေလႆႈႁႃႁဵတ်းဢဝ်ႁင်းၵူၺ်းယဝ်ႉ။ ပေႃးဢမ်ႇႁဵတ်းၵေႃႈဢမ်ႇလႆႈၵိၼ်၊ ပေႃးဢမ်ႇႁႃၵေႃႈဢမ်ႇလႆႈ၊ ပေႃးဢမ်ႇၶႆႈၵေႃႈဢမ်ႇမႃး။ ပေႃးဝႃႈဢမ်ႇႁဵတ်းဢမ်ႇလႆႈယဝ်ႉလႄႈ ၶဝ်ၶတ်းၸႂ်သေယူႇၶဝ် ၸၢင်ႈၶိုၼ်ႈယႂ်ႇမႃးၵေႃႈ ၸၢင်ႈပဵၼ်လႆႈ။ ယဝ်ႉၵေႃႈ မီးယူႇထႅင်ႈဢၼ်ၼိုင်ႈ ဢၼ်တီႈၶဝ်ၶိုၼ်ႈယႂ်ႇၵႂႃႇ ဢၼ်ဝႃႈၼၼ်ႉ မၢင်ၵေႃႉၼႆႉ ၵႆႉၸဵပ်းၸႂ်ၵေႃႈ ၸၢင်ႈပဵၼ်လႆႈ။ ၸဵပ်းၸႂ်ဢၼ်ဝႃႈၼၼ်ႉ မိူၼ်ၼင်ႇဝႃႈ ႁဝ်းႁၵ်ႉၶဝ်ယူႇ ႁဝ်းလႆႈၸႂ်ၶဝ်ယူႇ၊ ၵူၺ်းၵႃႈ ၶဝ်ႁဵတ်းလႆႈတေႃႇႁဝ်း ၶဝ်ပႅတ်ႈႁဝ်းၵႂႃႇ ပေႃးၼႆၸိုင် လွင်ႈၸဵပ်းၸႂ်ဢၼ်ၼၼ်ႉ ၸၢင်ႈမီးမႃးဝႃႈ ၵဝ်တေၶတ်းၸႂ်ၼႄမၼ်း ႁႂ်ႈၵဝ်လႆႈၶိုၼ်ႈယႂ်ႇ၊ ၵဝ်တေၶတ်းၸႂ်ၼႄမၼ်း ႁႂ်ႈမၼ်းပေႃးလႆႈဢၢမ်းၵဝ်။ ၶဝ်ၵႆႉဢဝ်လွင်ႈၸဵပ်းၸႂ် ဢၼ်တီႈႁဝ်းပွႆႇၽႃႈၶဝ်ၵႂႃႇၼၼ်ႉသေ ၶဝ်ၸၢင်ႈၶတ်းၸႂ်မႃးၵေႃႈ ၸၢင်ႈပဵၼ်လႆႈ။ ၵူၺ်းၵႃႈ ယႃႇပေလိုမ်းဝႃႈ ၵၢၼ်ၶိုၼ်ႈယႂ်ႇဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ ႁဵတ်းတေႃႈလဵဝ်သေ ၶိုၼ်ႈယႂ်ႇတေႃႈလဵဝ်ၵေႃႈ မၼ်းဢမ်ႇပဵၼ်လႆႈ။ လႆႈၸႂ်ႉၶၢဝ်းယၢမ်းယူႇ၊ မၢင်ၵေႃႉ လႆႈၸႂ်ႉၶၢဝ်းယၢမ်းပဵၼ် 10 ပီ 20 ပီၵေႃႈမီး။ မၢင်လွင်ႈၼႆႉ လွင်ႈၶိုၼ်ႈယႂ်ႇဝႃႈၼႆႉ တေလႆႈၸႂ်ႉၶၢဝ်းယၢမ်းယူႇ။ ဢၼ်မိူဝ်ႈႁဝ်းယူႇၸွမ်းၶဝ်ၼၼ်ႉ ယွၼ်ႉဝႃႈ လွင်ႈၶိုၼ်ႈယႂ်ႇ လွင်ႈမၢၵ်ႈမီးႁဝ်းၼၼ်ႉ မၼ်းပႆႇထိုင်တီႈ။ ဝႃႈႁဝ်းပႅတ်ႈၶဝ်ယဝ်ႉ ယၢၼ်ၶဝ်ၵႂႃႇယဝ်ႉ ၶႄႉၸၢင်ႈပဵၼ် လွင်ႈၶိုၼ်ႈယႂ်ႇႁဝ်းၼၼ်ႉ ထိုင်တီႈယိူင်းမၢႆၵႂႃႇၵေႃႈ ၸၢင်ႈပဵၼ်လႆႈ။ ဢၼ်ႁဝ်းပႅတ်ႈၶဝ်လႄႈ ၶဝ်မီးၵႂႃႇၼၼ်ႉ မၼ်းဢမ်ႇၸႂ်ႈတၢင်းၽိတ်းႁဝ်းသင်၊ မၼ်းယူႇတီႈဝႃႈ ၶဝ်လႅၵ်ႈလၢႆႈၽဝၶဝ်ႁႃႉ ၶဝ်ဢမ်ႇလႅၵ်ႈလၢႆႈၽဝၶဝ်ႁႃႉၼၼ်ႉၵူၺ်း။ မၼ်းဢမ်ႇယူႇတီႈဝႃႈ ႁဝ်းပႅတ်ႈၶဝ် ဢမ်ႇပႅတ်ႈၶဝ်ၼၼ်ႉ။ တီႈၼႆႈ ႁဝ်းယႃႇပေဝူၼ်ႉဝႃႈ ႁဝ်းပဵၼ်တူဝ်ၵၢမ်ႇႁၢႆႉ၊ မိူဝ်ႈႁဝ်းယူႇၸွမ်းၶဝ်ယဝ်ႉ ႁဝ်းၽၢၼ်၊ ဝၢႆးသေႁဝ်းပႅတ်ႈၶဝ်ယဝ်ႉ ၶဝ်ၵၢမ်ႇလီၵႂႃႇ၊ မၼ်းဢမ်ႇၸႂ်ႈတၢင်းၽိတ်းႁဝ်း။ မၼ်းပဵၼ်တၢင်းၽိတ်းဢၼ်ဝႃႈ ၶဝ်လႅၵ်ႈလၢႆႈယဝ်ႉႁႃႉ ဢမ်ႇလႅၵ်ႈလၢႆႈယဝ်ႉႁႃႉၼၼ်ႉၵူၺ်း။ ၼႃႈ ၶေႃႈတွပ်ႇဢၼ်ၼႆႉ တေပၼ်ၶေႃႈတွပ်ႇလီ ပုၼ်ႈတႃႇၵေႃႉထၢမ်မႃးၼႆႉယူႇ။ ၸဝ်ႈႁဝ်းသဵင်တိင်ႇဢွၼ်ႇ မႂ်ႇသုင်ၵူႈၵေႃႉၶႃႈ။